ၽၢႆႇဢၼ်လုၵ်ႈလၢင်းၵေႃႈတၢင်းၼိုင်ႈ ၶိုင်ၶႂ်ႈၵိၼ်ၶႂ်ႈၼွၼ်း ဢုမ်ႈၶွၼ်းတွတ်ႇၼႂ်း ဢူႈၵႆႇတူင်ႉၶွၼ်ႇၶဝ်ႈ မႄႈၼင်ႇသဝ်ယဝ်ႉ ဢုပ်ႇတေႃႇထေႃႇဢေႃႈဢိုၼ်း လဵၵ်ႉလိုၼ်းၼႃႇလုၵ်ႈ လဵၵ်ႉလႃႇလႃႇလိုၼ်းဢွၼ်ႇဢိူဝ်ႈမႄႈ လဵၵ်ႉလႃႇလႃႇလိုၼ်းဢွၼ်ႇဢိူဝ်ႈမႄႈ ၼွၼ်းမွႆႈလပ်းတႃၼႆႉၼေႃႈ။ ပေႃးဝႃႈၼွၼ်းတိုၼ်ႇၸႅင်ႈမႃးယဝ်ႉ ၸင်ႇၵွႆႈမွမ်ႇ မွမ်ႇသဵင်ဢွၼ်ႇထၢၼ်ႇ ပေႃးဢူမ်ယွမ်ႈယွမ်ႈၼေႃႈ မႄႈဝၼ်းၸႃႇ ႁႃလဵင်ႉၶဝ်လုၵ်ႈလၢင်း ႁူမ်ႈတင်းသၵ်းၶေႃးသၵ်းလႅင်း ထၢၼ်ႇပွမ်ပဵၼ်ၼႃႇသဝ်း။ ထိုင်တီႈမူႇမႂ်ႇယႂ်ႇမႃးယဝ်ႉ ပႆတွမ်ၸွမ်းသဵၼ်ႈတၢင်း ၼိုင်ႈၶႅၼ်ၼႃႇ ဝႆႉဢွင်ႇ ဝႆႉဢၢင်ႈၶွၼ်ႇၶဝ် ႁဵတ်းဢၼ်မႄႈၽႃႉပၢင် ပေႃႈလႄႇၸွမ်းတီႈ ၸွမ်းဢဝ်ၼႆၼေႃႈ။ တူၺ်းလူး မၢင်ပွၵ်ႈ မႄႈၸဝ်ႈဢဝ်သေ တႅင်ၸိင်ႇႁဵတ်းၵႂၢႆး တႅင်လၢႆးႁဵတ်းမေႃႈ ႁႂ်ႈဢၼ်ၵၢၼ်ထေႃးလဵၼ်ႈၸွမ်းသဝ် ၵူဝ်လုၵ်ႈယိင်းလုၵ်ႈၸၢႆး လႆႈလၢဝ်လႆႈၵႆႁိူၼ်း။ မႄႈၸဝ်ႈၼွင်ႇတႃၼွင်ႇၶႃႈ ဝႃႈၸႃႇၵႆႉဢုပ်ႇလၢတ်ႈၸူးတေႃႇ တူဝ်ၵေႃႈၼွၼ်းလိူၼ်း ႁဵတ်းၵေႃႉတၢင်းလုၵ်ႈလၢင်း လုၵ်ႈယိင်းလုၵ်ႈၸၢႆး လဵၵ်ႉပႆႇယႂ်ႇ ၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်းၵေႃႈၼေႃႈ မႄႈၶမ်းၶိုင် ၼိုင်ႈတူင်ႉၶွၼ်း ယွၼ်ႉၶဝ်လုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူဝ်ဢၼ်တုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်။ ယၢမ်းမိူဝ်ႈဢၼ်လုၵ်ႈၼွၼ်း ဝၼ်းၼႆႉၵေႃႈ ပႆၽၢႆႇၸွမ်းတီႈၼႆႉၵေႃႈ ငွမ်ႇငႅမ်ႇ ၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈ ၸဝ်ႈတၢင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်။ ၶူပ်ႇမိူဝ်းလၢတ်ႈတေႃႇမႄႈတင်းပေႃႈ ဢေႃႈဢေႃႈၶႃႈၶႃႈ ႁဝ်းယႃႇၵၢင်ၽၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႈႁဵၼ်း ဢလုၵ်ႉဢၸွႆး ပေႃးၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ၽိူင်းမၼ်းတႃႉ ၵူဝ်လႆႈတူၵ်းလူမ်ၼွင်ယွၼ်းၶၢႆဢုင်ႇ မုၼ်တၶူဝ်းၵေႃႈပဵၼ်မႄႈႁဝ်းၼႆႉ ႁၢႆသင်တႅၵ်ႇၼိူင်းမဝ်ႁိုဝ်မီး။ သုတ်းတီႈတၢႆၽၢတ်ႇလုၵ်ႈလၢင်းယဝ်ႉပႆယဝ်ႉ ႁဝ်းတိုၵ်ႉသူတိူင်ႇၶၼ်ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇႁိုဝ်ၵေႃႈၼႅတ်ႈတိူင်ႇၵၢဝ်ႇႁႃၽြႃးၶုၼ် ပေႃႈတင်းမႄႈမႃးၵုမ်းမႃးၵႅမ်ၼႆၼေႃႈ။ သင်ဝႃႈၸဝ်ႈၵူၼ်းသၢင်ႈမိူင်းတူၵ်းမႃး မွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵဵတ်ႇ ထဵင်ၼင်ႈႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇလွင်ႈၸရိူဝ်ႈၸလႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵဵတ်ႇ ၵၼ်ၸိုၼ်ႈဢေႇၸႂ်ၼႆၼေႃႈ။ ၸွင်ႇဝႃႈ ပေႃးထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵဵတ်ႇ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 12 ၼႆၼေႃႈ။ တူၺ်းၶႃႈလူး ၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ ၸဵမ်မၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉဢဵၵ်ႇယႂ်ႇ ၽႂ်ၵေႃႈယေႃးဝႆႈဝၢၼ်သႃႇၼႆၼေႃႈ။ ၸဵမ်တီႈတမ်းၼူတ်ႈတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ ၸဵမ်တီႈသြႃႇတေႃႇၶမ်းၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်းမႄႈၼၢင်းသီႇတၵဵတ်ႇ ထိင်းၼမ်ႉထိင်းလိၼ်ၼႆၼေႃႈ။ ၸဵမ်တီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႈလိူဝ်လူတ်ႉလႃး လႄႇၽႅဝ်ပွႆး။ ၸဵမ်ဢၼ်ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ၶႆႈလွႆးလွႆး ၵွႆးလၢတ်ႈၸူးဢထူးၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်ဢၼ်ႁူင်းမေႃႁူင်းဝၢၼ်းၵေႃႈ ႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဢၼ်ၽုင်းၵုင်ႇဢဝ်ႁုင်ႇယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူၺၢမ်းဢိူၺ်း ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶမ်းမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်းတူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶႃႈမႄႈတႃ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ သူဝ်မႆႈၵႂၢမ်းၶႅင် တႃလႅင်ပၢၵ်ႇၶၢၵ်ႇ သူပ်းပေႉၵႂၢမ်းပေႃး ပဵၼ်တေႃးသတႃႇသေႇ သူပ်းၼမ်ၵႂၢမ်းၶိူဝ်း ၼမ်ႉလၢႆပိူဝ်ႇၽူင်ႉသင်ႇသင်ႇ သူပ်းယွႆႈၵႂၢမ်းယႂ်ႇ ၼႄပိူၼ်ႈၽႂ်ၼႃႇ သူပ်းဝၢၼ်ၵူၼ်ႈသူမ်ႈ ယူႇႁူမ်ႈဢမ်ႇလီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈ ၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃႉ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ႁဝ်းၵေႃႈတႅမ်ႈဝႃႈ ပေႃႈဝႃႈ PANKAO ၶႃႈ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ထွမ်ႇယိၼ်းၵႂၢမ်းလူင်ၼႄႇ ၵႂၢမ်းလွင်ႈၶူင်းၼႄႇ ၵႂၢမ်းတႆးပၢၼ်ၵဝ်ႇၼႄႇ ဢလူဝ်ႇလူဝ်ႇ ၸေႇၸုင်ႇၼႃႇ ပၢႆပေႃးမိူဝ်ႈၼႆႉ ဢလူဝ်ႇလူဝ်ႇ တေဢဝ်ၵႂၢမ်းလွင်ႈၶူင်း မႃးလွမ်မူၼ်ႈတူၼ်ႈၸႂ်ပၼ် ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈ ၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ် ၼင်ႈလိၼ်ႁွင်ႈမိူင်းလႄႈ ၵႄႈၼမ်ႉၽွင်လူင် သမုတ်ႉတရႃႇ ယႂ်ႇၼႃႇၼႆၵေႃႈ သင်မႃးတႅၵ်ႇမႃးၼိုင်ႈ ၵုင်ႇမုၼ်ပေႃႈတင်းမႄႈႁဝ်းယႂ်ႇသေ ပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်းမိူၼ်ၵႂႃႇလႆႈ။ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႈလုမ်းလႃး။ ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ။ ၵူႈဝၼ်းၵူႈဝၼ်း မႄႈမႄႈသၵ်ႉမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ။ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈၼႃႇလိမ်ႇ မႄႈလၢတ်ႈဝွၼ်းဢွၼ်ႇသဵင်ဢွၼ်ႇၸူးႁဝ်း။ ၽွင်းၼၼ်ႉ ပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ။ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ် ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်းလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ။ သင်ၶိင်ႇမိူဝ်ႈၽွင်းပေႃႈတင်းမႄႈ မူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆႇယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ။ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈ သိူဝ်းသႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း ႁဝ်းၶႃႈတေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈဢေႃႈၼေႃႈ။ ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ယႃႇပေလႆႈလီဝူၺ်ႇလီၸင်းလီၸၢၼ်း ၵွင်လင်ဝိၼ်ႇဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၼေႃႈ။ ယွၼ်းဢဝ်လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး သူင်ႇၵပ်းဢၢပ်ႈ ထိုင်ႁိူၼ်းထိုင်ယေး ထိုင်ႁိူၼ်း ပေႃႈလဵင်ႉသထေး ၼၢႆးသထေး ၶိင်းသထေး ၼၢႆးသထေး တင်းၽူဝ်လႄႈမေး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး။ မိူဝ်ႈၼႆႉၵေႃႈ ၵႂၢမ်းလွင်ႈၶူင်း မႃးတဵမ်တဵမ်ၶႃႈ။ မိူဝ်ႈၼႆႉ ထွမ်ႇတႄႇငဝ်ႈ တေႃႇထိုင်ပၢႆၼေႃႈ။ ၼမ်ႉၵႂၢမ်းလွမ်မုၼ်တူၼ်ၸႂ် ပၼ်ပဵၼ်ၵုင်ႇပေႃႈမႄႈၶႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းၶမ်းယု ယဝ်ႉ ၽူႈႁႂ်ႈတိုင်ၼဵၵ်းၵေႃႈ တၢင်းလွမ်မုၼ်တူၼ်ၸႂ်ၵေႃႈ ပဵၼ်ၸၢႆးလိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ပၼ်ဢိၼ်ပၼ်ႁႅင်း တေႃႇလုၵ်ႈလၢၼ်ပီႈၼွင်ႉတႆးလႄႈ ၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ဢမ်ႇၸႂ်ႈၶွင်ၽႂ်လႂ်ၵေႃႉလႂ်ၵေႃႉၼိုင်ႈၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၵေႃႉၵေႃႉ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်။ ပႅၵ်ႉသမ်ႉဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈၵိူတ်ႇၼိူဝ်ၼင်လၢၼ်ႉ ၼိူဝ်ၼႃႈၼင်လိၼ်မိူင်းတႆး ဢမ်ႇလႆႈၽင်ႁူၵ်းၽင်ႁႄႈ ယူႇၼႂ်းၵႄႈၵၢင်ၼင်လိၼ်မိူင်းတႆးၼႆၵေႃႈ ယႃႇပေလိုမ်းၶႃႈၼေႃႈ။ ၽိင်ႈထုင်း တၢင်းႁၢင်ႈလီ ဢၼ်ဝႃႈၼၼ်ႉ မီးတၢင်းဢယေးယႂ်ႇ တေႃႇၼၢမ်ႇၵၢမ်ႇ ၵျူဝ်ႇၸတႃႇ ပၢၼ်ပဵၼ်ၵူၼ်းႁဝ်းၼေႃႈ။ ယႃႇပေလႆႈလီဝူၺ်ႇလီၸင်းလီၸၢၼ်း လႅဝ်ႉၵေႃႈ ဢိမ်ႇမိူဝ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်း ၶႅၼ်းတေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ်လႄႈ လွင်ႈၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈ တၢင်းႁၢင်ႈလီ လွင်ႈႁေႃး တၢင်းႁၢင်ႈလီ လွင်ႈႁႆႈ လွင်ႈတိုင်ႇၵေႃႈယဝ်ႉ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းလႄႈ ယွၼ်းသူးတွင်းတိူင်ႇပၼ် ၸိူဝ်းတႃႇလႆႈၽိတ်ႈၽၢင် ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ ပိူၼ်ႈႁွင်ႉဝႃႈ တႆႈဢဝ်ၶိုၼ်းၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽႂ်ၸပ်းတဵၼ်းတႆႈ ၵူဝ်းၵႂၢႆႇတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ။ တႅမ်ႈၼႃႇမ ၸိုဝ်ႈသဵင် ၶိူဝ်းႁိူၼ်း ဝၼ်းလိူၼ်ပီၵိူတ်ႇ ဢႃႇယု ဢသၢၵ်ႈ ပီပိုင်ႈပီဢိင်ႁဝ်းသေလႄႈ တၢင်းၽူဝ်တၢင်းမေး တၢင်းလုၵ်ႈတၢင်းလၢင်း ၼႃႈႁိူၼ်းလဵဝ်ၵၼ် တႆႈပွင်လေႃးၵၼ် တႅမ်ႈၼႃႇမ ၸိုဝ်ႈသဵင် သႂ်ႇတၢင်းလႅမ်ႈတဵၼ်း တင်းသွင်လႅမ်ႈ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းၼေႃႈ။ မိူဝ်ႈၼႆႉ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃးၵႂၢမ်းၵၼ် ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်။ ၽူဝ်ၵေႃႈႁဵတ်း မေးၵေႃႈႁႃ၊ ၽူဝ်ၵေႃႈႁဵတ်း မေးၵေႃႈၵဵပ်း၊ ၽူဝ်ႁဵတ်းမႃးႁႃလႆႈ မေးၵေႃႈ ၸူမ်းၸူမ်းသိူဝ်းသိူဝ်း တႃႇတီႈတေႁွမ်သိမ်း ပီႈၸေးငိုၼ်းၶမ်းသေလႄႈ ဢမ်ႇၸႂ်ႈၽူဝ်ႁဵတ်းမႃးႁႃလႆႈ မေးၵေႃႈဢဝ်ၵႂႃႇလူႉၵႂႃႇသုမ်း ၵိၼ်ဝူၺ်ႇၸၢႆႇဝူၺ်ႇ ၸႃႉၸိူဝ်းၼႆႉ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇ လိင်ႉမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တီႈလႆႈဢဝ်ၶွင်လီၶွင်မျၢတ်ႈ သြႃႇလီသြႃႇမျၢတ်ႈ ပိုၼ်ၽႄႈႁႂ်ႈပီႈၼွင်ႉႁဝ်းၶႃႈ လႆႈတႄႇတင်ႈ ၼပ်ႉယမ်ၵူဝ်းၵႂၢႆႇသေလႄႈ ၼင်ႇႁိုဝ် ၶိူဝ်းတႆးႁဝ်း လုၵ်ႈလၢၼ်ပီႈၼွင်ႉတႆး တေႁူပ်ႉထူပ်းၺႃး ၼႃႈႁိူၼ်းတီႈလီ ၼႃႈၵၢၼ်တီႈလီ တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး မီးပီႈၸေးၼမ်လိူင်ႇၵႂႃႇၼႃႈ ၼင်ႇႁိုဝ် ၶိူဝ်းတႆးႁဝ်းၶႃႈ တေဢမ်ႇဝဝ်းတေဢမ်ႇမွင်း တူၵ်းထွင်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ်ၵေႃႈ ဢဝ် တၢင်းၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈၼေႃႈ လႄႇလႂ်ပၢတ်ႈလႂ်ၵေႃႈယဝ်ႉ ၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် ဢၼ်ဝႃႈၼၼ်ႉ မၼ်းပူၼ်ႉပၢၵ်ႇပူၼ်ႉႁဵင်ၼႆလႄႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉ ၼႂ်းဝဵင်းၵဵင်းမႆႇ။ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ ၸိူဝ်းၸႃႉပိူၼ်ႈမီးဢႃႇလၢင်းၵုသူဝ်ႇၵဝ်ႇယႂ်ႇၼမ်လူင်ၼႆလႄႈ ပိူၼ်ႈၵေႃႈလႆႈပႃးၵၼ်ၵႂႃႇပုၵ်ႈၸေႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ ၽႂ်မီးၵမ်တႅမ်ႈၵေႃႈ ၶိုင်ပွင်ပၼ်ယဝ်ႉ၊ မွင်ၵေႃႉၵႂႃႇ ယွမ်းတၼ်းၶိုတ်းပိူၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼေႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ၸႂ်ႈၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ယူႇလုၵ်းတီႈ 5 ႁွင်ႈတီႈ 5 တီႈမီးပၢၼ်ႇၽိုၼ်လႅင်လႅင် တမ်းၸႅၼ်ႇၵၼ်ဝႆႉ ပဵၼ်တႅဝ်းပဵၼ်တႅဝ်းၼႃႇ တီႈၼၼ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းၼႂ်းပုၼ်ႉ ၸႂ်ႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ဢၵူႈမႃးၼႂ်းဝဵင်းလမ်းပုၼ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉၼေႃႈ။ လႆႈတီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်ႇ ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇ ၵႅပ်ႉလိူဝ်ၵူၺ်း ၸွင်ႇႁၼ်ၶႃႈ ယူႇၼႂ်းၵၢင်ဝႃႇယဝ်ႉ။ ႁဵတ်းၵႂႃႇႁဵတ်းမႃး ၵမ်းၵေႃႈ လိူၼ် 10 မႂ်ႇ လိူၼ် 10 လွင်ႈ ပေႃးၸမ်တေဢွၵ်ႇဝႃႇထႅင်ႈယဝ်ႉ ပွႆးဢွၵ်ႇဝႃႇလိူၼ် 11 ၵေႃႈ ၸမ်ၶဝ်ႈမႃးယဝ်ႉ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 10 မႂ်ႇ ၼင်ႇၼႆၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပူၵ်းတေႃႇႁူးလႄႈ သွၵ်ႉၵျႃႉ သွၵ်ႉၵျႃႉလႄႈ ပူၵ်းတေႃႇႁူး သုၵ်းလႄႈ ပုတ်း ပုတ်းလႄႈ သုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းဢႅၵ်ႇၵေႃႇ တၢင်ႇပုၵ်းတၢင်ႇႁူပ်ႉထူပ်းၺႃး ပူၵ်းတေႃႇႁူး ဝၼ်းပုတ်းလႄႈ သွၵ်ႉၵျႃႉ သွၵ်ႉၵျႃႉလႄႈ ဝၼ်းပုတ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 10 ၶႃႈႁဝ်းပဵၼ်ၵူၼ်းဝၼ်းပူၵ်းတေႃႇႁူး ဝၼ်းပုတ်းလႄႈ သွၵ်ႉၵျႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 10 ၸွင်ႇလႆႈ ယႃႇပေလႆႈၵၢတ်ႈလႆႈၵျႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၽွင်းယၢမ်း ပဵၼ်လိူၼ်မႃႉၶၢမ်ႇႁဝ်း ၼင်ႇႁိုဝ်ဢႃႇၼႃႇလိူၼ်လၢဝ် တေဢမ်ႇလႆႈတဵၵ်းတဵင်တေႃႇႁဝ်းသေလႄႈ တေလႆႈမဵတ်ႉတႃႇ ထွင်ႇပိူင်းပၼ်ႁဝ်း ပေႃးႁဝ်းလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်ႇၸတႃႇ လႆႈတႅမ်ႈၼႃႇမ ၸိုဝ်ႈသဵင်သႂ်ႇလႅမ်တဵၼ်းတႆး ႁဝ်းၵေႃႈတေဢမ်ႇလႆႈလူႉလႆႈသုမ်းလူး မွင်းၵွမ်ႉပွင်ၸႂ် ဢူဝ်ႈ ပဵၼ်လိူၼ်မႃႉၶၢမ်ႇမႃးယဝ်ႉ ဢမ်ႇလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵမ်းၵေႃႈသုမ်းဢၼ်ၼၼ်ႉ ၵမ်းၵေႃႈသုမ်းဢၼ်ၼႆႉ ၵမ်းၵေႃႈလူဝ်ႇမီးၵႃး ၵမ်းၼမ်ႉထူမ်ႈၼၼ်ႉတီႈၼၼ်ႉတီႈၼႆႈ ၼမ်ႉလုပ်ႇၼမ်ႉၼွင်း ၶူဝ်းႁႆႈၶူဝ်းသူၼ် ပီၸေးလႆလူႉသုမ်း ၼႃႈႁိူၼ်းတႃယေးတႅၵ်ႇယၢႆႈ ၼႃႈၵၢၼ်ယုပ်ႈယွမ်း လူင်းဢလၢင်းႁႅင်းၵေႃႈပဵၼ်ၼၼ် ပဵၼ်တၢင်းယုပ်ႈယွမ်းတႃႇသေႇ ၼၼ်ႉၼႃႇ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းၼမ်ႉၵၢမ်ႇႁဝ်း မၼ်းဢူၼ်ႈမၼ်းပိူဝ်ႉလူး။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ်ၵေႃႉလႂ် ၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ပေႃးပဵၼ်လိူၼ်မႃႉၶၢမ်ႇႁဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ဝႃႈၼၼ် ၵူဝ်းၵႆႇတႆႈလီၼႃႇၶႃႈ။ ၼင်ႇႁိုဝ်ၼမ်ႉၵၢမ်ႇႁဝ်း တေဢမ်ႇဢူၼ်ႈပိူဝ်ႉသေလႄႈ တေဢမ်ႇလႆႈမီးတၢင်းယုပ်ႈယွမ်း တေဢမ်ႇလႆႈႁူပ်ႉထူပ်းတၢင်းလူႉသုမ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၽွင်းယၢမ်းလိူၼ် 10 မႂ်ႇ မီးမိူဝ်ႈၼႆႉၼေႃႈ။ ဝၼ်းၸၼေႇ ဝၼ်းသဝ် ထီႉ 16၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 17 လိူၼ် 10 မႂ်ႇ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ တၼင်းလႃႇ ဝၼ်းၸၼ် ထီႉ 18 လိူၼ် 10 မႂ်ႇ 4 ၶမ်ႈၶႃႈ။ တၼင်းၼူၺ်ႇ ဝၼ်းတိတ်ႉ ထီႉ 24 လိူၼ် 10 မႂ်ႇ 10 ၶမ်ႈၶႃႈ။ တၼင်းလႃႇ ဝၼ်းၸၼ် ထီႉ 25 လိူၼ် 10 မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇ လိူၼ် 10 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ တေပဵၼ်လိူၼ် 10 မူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 29 ၼႂ်းလိူၼ်ႁူၺ်ႇထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉ တေပဵၼ်လိူၼ် 10 မူၼ်း။ ပေႃးပဵၼ်လိူၼ် 10 မူၼ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၸွမ်းၵၼ်မႃး ႁူဝ်ပွင်ပီလၢႆပၢၵ်ႇလၢႆႁဵင် ပီမိူင်းၵူၼ်းၵေႃႈ ပိူၼ်ႈလႄႇၵၼ်ဢၢပ်ႇၼမ်ႉမေႇ ၼႂ်းလိူၼ် 10 ဢၢပ်ႇၼမ်ႉၵႄႈ ၼမ်ႉၵႄႈၼမ်ႉမေႇ ၼမ်ႉတီႈမၼ်းလႆၼႃႇ ဢမ်ႇၸႂ်ႈၼမ်ႉၼွင်ၼေႃႈ။ ၼၼ်ႉပိူၼ်ႈႁွင်ႉဝႃႈ ဢၢပ်ႇၼမ်ႉၵႄႈၼမ်ႉမေႇ။ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈတေမီးပွႆးလွင်းၶဝ်ႈသွမ်းသၢၼ်။ လိူဝ်သေၼၼ်ႉၵေႃႈ တီႈပဵၼ်ပွႆးၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ပွႆးယႂ်ႇပွႆးလူင်ၼၼ်ႉၵေႃႈ ပွႆးပိူၼ်ႈႁွင်ႉဝႃႈ တၢင်ႇသွမ်းတေႃႇ လူႇသွမ်းတေႃႇ လၢဝ်ဝီးတဵင် ၼႂ်းဝၼ်းလိူၼ် 10 မူၼ်း ၵူႈပီပီ ၼႂ်းၵၢင်ဝႃႈ ဢမ်ႇဝႃႈ လိူၼ် 10 မူၼ်း တေႁူပ်ႉထူပ်းၺႃး လိူၼ်ဢင်းၵိတ်ႉ လိူၼ်ထႆး လိူၼ်ၵျႃႇပၢၼ်ႇ လိူၼ်ၵလႃး လိူၼ်ႁူၺ်ႇ ထီႉ 8 ထီႉ 9 ထီႉ 10 ၵေႃႈယဝ်ႉ ပေႃးလိူၼ် 10 မူၼ်းၼၼ်ႉ မႃးသိုဝ်ႈတၢင်း လိူၼ်မႂ်ႇ 15 ၶမ်ႈ တေသိုဝ်ႈတၢင်းဝၼ်းဢီႈသင်ၵေႃႈယဝ်ႉ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ဝၼ်းၼၼ်ႉ တၵ်းတေလႆႈပဵၼ်လိူၼ် 10 မူၼ်း။ ၶိူဝ်းတႆးႁဝ်းၵေႃႈ ပိူၼ်ႈတေၸွႆႈၵၼ်ႁဵတ်း ပွႆးသွမ်းတေႃႇ လၢဝ်ဝီးတဵင် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လၢဝ်ဝီးတဵင် ပိူၼ်ႈဝူၼ်ႉၵၼ်တွၵ်ႇၸိူင်ႉၼင်ႇႁိုဝ်လႃႇ ၵေႃႈပွင်ႇဝႃႈ ပေႃးတေဢဝ်သၢင်းၵျၢၼ်ႇၶိုၼ်ႈမိူဝ်ႈလိူၼ် 5 တေႃႇပေႃးလႆႈပူၼ်ႉ 140 ဝၼ်း 140 ဝၼ်းယဝ်ႉ ပေႃးမႃးၺႃးလိူၼ်မူၼ်း ႁူၺ်ႇဢွၼ်တၢင်းသုတ်း ဝၼ်းၼၼ်ႉၼႃႇ လၢဝ်ဝီးတေလႆႈတဵင်ႈ ပီႈၼွင်ႉႁဝ်းၶႃႈၼေႃႈ။ လၢဝ်ဝီးတေလႆႈတဵင်ႈ မိူၼ်ၼင်ႇမိူဝ်ႈလဵဝ်ၼႆႉ လႆႈ 140 ဝၼ်းပၢႆယဝ်ႉ။ ပေႃးတေလိူၼ်မူၼ်း ႁူၺ်ႇဢွၼ်တၢင်းတဵဝ်းၼႆႉၵႂႃႇၵေႃႈ တေပဵၼ်လိူၼ် 10 မူၼ်း တေၵႂႃႇမူၼ်းၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 29 ၼၼ်ႉၼေႃႈ ပဵၼ်လိူၼ်ဝၼ်းလၢဝ်ဝီးတဵင်ႈ။ လၢဝ်ဝီးတဵင်ႈ ပွင်ႇဝႃႈသင် ၵေႃႈပွင်ႇဝႃႈ လိူၼ်လၢဝ် ၼႂ်းၸဵတ်းလုၵ်ႈဝၼ်း လုၵ်ႈဝၼ်းတင်းၸဵတ်းလုၵ်ႈဝၼ်းၼႆႉ တၢင်းၼူၺ်ႇ တၢင်းလၢင်ႇ ၵႃႇ ပုတ်ႉတေႃး ႁူးၵျႃႇ တေႇ သွၵ်ႉၵျႃႇ ၸၼေႇ ၼႆႉၸိုဝ်ႈလိူၼ်လၢဝ်တင်းသဵင်ႈ ၼႂ်းၸဵတ်းလုၵ်ႈဝၼ်းၶွင်ႁဝ်း။ မိူၼ်ၼင်ႇတၢင်းထႆး ပိူၼ်ႈႁွင်ႉဝႃႈ တိတ်ႉ ၸၼ် ၵၢၼ် ပုတ်ႉ ၽတ်ႉ သုၵ်း သဝ် ၼႆႉပဵၼ်ၸိုဝ်ႈလၢဝ်တင်းသဵင်ႈ။ ၼႂ်းဝၼ်းလိူၼ် 10 မူၼ်း လိူၼ်လၢဝ်ၸႃႉၸိူဝ်းၼႆႉ လၢဝ်တင်းၸဵတ်းႁူၺ်ႇၸဵတ်းလုၵ်ႈဝၼ်း တေမႃးၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်။ ႁဝ်းၶႃႈပီႈၼွင်ႉတႆး ထိုင်လႆႈႁႅၼ်းဢဝ် ဢေႃႇၸႃႇဢႃႇႁႃႇရ မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း လူႇၵၢပ်ႈဢၢပ်ႈတေႃႇလၢဝ် တီႈမီးၽွၼ်းလီတေႃႇႁဝ်း တီႈထွင်ႇပိူင်းယူႇၼိူဝ်ၵၢင်ႁၢဝ်ဝႃႈ ၼႂ်းၸဵတ်းလုၵ်ႈဝၼ်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈႁူပ်ႉထူပ်းတၢင်းႁုင်ႈႁိူင်းပိူင်းသႂ် တၢင်းၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း တီႈၵၢၼ်တီႈၵျွင်းၵေႃႈ တေလႆႈႁဵတ်းပဵၼ်မႄးၸႃႇဢဵၵ်ႉ မိူၼ်ၼင်ႇလိၵ်ႈၶဵဝ်ၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉတႅင်လၢႆး ဢၼ်ၼႆႉၶဝ်ႈမႂ်ႇ ဢၼ်ၼႆႉမၢၵ်ႇပၵ်း ဢၼ်ၼႆႉမၢၵ်ႇမူႉ ဢၼ်ၼႆႉမၢၵ်ႇဢုၼ် ပိူၼ်ႈတႅမ်ႈပဵၼ်ဢၼ်ပဵၼ်ဢၼ်သေလႄႈ တၢင်းပ ပူႇၵျွင်းၼႄႇ ၸဝ်ႈသြႃႇၼႄႇ ၸဝ်ႈၸၢင်းၼႄႇ ၸဝ်ႈသၢင်ႇ ပိူၼ်ႈၸွႆႈၵၼ်တႅမ်ႈ ပဵၼ်ၼၼ်ပဵၼ်ၼၼ်ယဝ်ႉ ပိူၼ်ႈဢဝ်မႃးတွတ်ႈသႂ်ႇၼႂ်းသပိတ်ႈ ယဝ်ႉ ႁႂ်ႈတၵႃႇမႃးၸူၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃးၸူၵ်းဝႃႈ ဢူဝ်ႈ တၵႃႇၼႆႉ ထုၵ်ႇလႆႈပဵၼ်ၸဝ်ႈတႃႇၼတႅင်လၢႆး၊ ဢူဝ်ႈ ၸဝ်ႈတၵႃႇၼႆႉ ထုၵ်ႇတီႈလႆႈပဵၼ်ၸဝ်ႈတႃႇၼ ၵူၺ်ၼိုင်ႈႁိူဝ်း ၵူၺ်ၼိုင်ႈၵွပ်ႇၼႄႇ၊ တေလႆႈပဵၼ်ၸဝ်ႈတႃႇၼ မၢၵ်ႇၸွၵ်းၼႄႇ မၢၵ်ႇဢူဝ်းၼႄႇ မၢၵ်ႇဢိုၼ်ၼႄႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပေႃးၸူၵ်းၺႃးယဝ်ႉၼႆၵေႃႈ ပေႃးဝၼ်းလိူၼ်မူၼ်းၼႃႇ ဝၼ်းၽိတ်ႈ ပိူၼ်ႈမႃးၸွႆႈၵၼ်ႁႅၼ်းသေလႄႈ လိူၼ်မူၼ်းၵၢင်ၼႂ်တဵမ်ၸဝ်ႉ ပိူၼ်ႈၵေႃႈတေၸွႆႈၵၼ်တၢင်ႇသွမ်းတေႃႇလူႇၵၢပ်ႈဢၢပ်ႈ မွင်တီႈမွင်တၢင်းၼႆၵေႃႈ ပိူၼ်ႈလဵပ်ႈဝၢင်းၵျွင်းၵၼ်ဢေႃႈ ပီႈၼွင်ႉႁဝ်းၶႃႈ။ ႁႅၼ်းသွမ်းတေႃႇလဵပ်ႈဝၢင်းၵျွင်း ပၼ်ႇသၢမ်ပၢတ်ႈၼေႃႈ ပၼ်ႇၸွမ်းၶဵမ်ၼႃႇလီႇၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်လႆႈ လႃႇလီႇပၼ်ႇလဵပ်ႈဝၢင်းၵျွင်း ပၼ်ႇပိၼ်ႇၵႂၢမ်း ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ၵၢၼ်ပၼ်ႇလဵပ်ႈဝၢင်းၵျွင်း လဵပ်ႈသွမ်းတေႃႇ လဵပ်ႈၶူဝ်းလူႇ လဵပ်ႈသၢင်ႇလွင်ႈ ပိူၼ်ႈတေလႆႈလဵပ်ႈၽၢႆႇသၢႆႉ ဝၢႆႇၼႃႈၶဝ်ႈၵျွင်းယဝ်ႉ ပၼ်ႇၵႂႃႇၽၢႆႇသၢႆႉ ၼင်ႇႁိုဝ်ႁဝ်းတေမၵ်းမၼ်ႈယူႇၼႂ်းတၢင်းလီ ပိူၼ်ႈႁႂ်ႈပၼ်ႇၽၢႆႇသၢႆႉ။ ပေႃးႁဝ်းပၼ်ႇၽၢႆႇၶႂႃ ၵေႃႈပွင်ႇဝႃႈ ၵမ်ႈၵေႃႈဢမ်ႇမီးတၢင်းသတ်ႉထႃႇ ၶႂ်ႈၵႂႃႇၵေႃႈၵႂႃႇ ဢမ်ႇၶႂ်ႈၵႂႃႇၵေႃႈဢမ်ႇၵႂႃႇ။ ၶႂ်ႈသတ်ႉထႃႇၵေႃႈသတ်ႉထႃႇ ၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈႁဵတ်း ႁဵတ်းၵႂႃႇႁဵတ်းမႃး ၼႄးၽႅဝ်မုၼ်ၸဝ်ႈ ယႃႉၽႅဝ်မုၼ်ၸဝ်ႈ ၸဝ်ႈသၢင်ႇၼိူဝ်ၵျွင်း ၼၼ်ႉလႄႈ ပိူၼ်ႈဢမ်ႇႁႂ်ႈလဵပ်ႈၽၢႆႇၶႂႃ ပိူၼ်ႈႁႂ်ႈလဵပ်ႈၽၢႆႇသၢႆႉ။ မိူၼ်ၼင်ႇႁဝ်းပၼ်ႇဢီႈသင်ၶဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ပၼ်ႇဢီႈသင်ၶဝ်ယဝ်ႉ ပၼ်ႇႁႂ်ႈမၼ်းမၼ်ႈၵႅၼ်ႇၶိုၼ်ႈ ပိူၼ်ႈႁႂ်ႈလဵပ်ႈၽၢႆႇသၢႆႉၼႆႉ။ ၵၢၼ်လဵပ်ႈသွမ်းတေႃႇ လဵပ်ႈၶူဝ်းလူႇဝႃႈ လဵပ်ႈသၢင်ႇလွင်းဝႃႈ ၸႃႉၸိူဝ်းၼႆႉ ဢထိပ်ႉပႄႇတီႈပွင်ႇၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ သြႃႇသမႃး ၽူႈယႂ်ႇၵူၼ်းလူင်ၵေႃႈ ထွမ်ႇယိၼ်းၵၼ်တင်းၼမ် သျႄးပၼ်ၵူႈမိူဝ်ႈၵူႈဝၼ်း တွင်ႈတၵ်ႉတွင်ႈထၢမ် ပၼ်ဢဵၼ်ပၼ်ႁႅင်းၵေႃႈ မႃးတင်းၼမ် ဝၼ်းမိူဝ်ႈၼႆႉ ၸူမ်းသိူဝ်းၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉထွမ်ႇယိၼ်း တၢင်းမႄႈလိမ်းမႄႈတႅင်ၶႃႈ။ မိူဝ်ႈၼႆႉ တႆႈဢဝ်ပေႃႈၸေးလေး ၸူမ်းၼႃႇၶႃႈ လႆႈၼပ်ႉယမ်ၵူဝ်းၵွႆႇၼင်ႇၼႆ။ မိူဝ်ႈပူၼ်ႉမႃး ႁဝ်းဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမီးပိင်ႇၺႃႇ ပၢႆးႁူႉပၢႆးမေႃ ဢမ်ႇမေႃလိၵ်ႈမေႃလၢႆး ဢလူဝ်းလူဝ်း လီဢႃႈ။ တႆးၵေႃႉႁဝ်းလၢတ်ႈဝႃႈ ထွမ်ႇလၢႆးၵၢၼ်တႆးႁဝ်းလႄႈ ပိူၼ်ႈဢွၵ်ႇၵူႈမိူဝ်ႈၵူႈဝၼ်း ၼၼ်ႉၼေႃႈ ပၢႆဢမ်ႇပေႃးလႆႈသျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ မႄႈလိမ်းမႄႈတႅင် မႄႈတမၢၼ်းၼႆႉ ၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ။ ယူႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉၼၼ်ႉဢေႃႈ။ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈၼေႃႈ ၶွင်တႄႉတႄႉၶႃႈ။ ၸႆးပရႃႇၵၢၼ် မိူင်းၽၢင် ယူႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ ၸိူဝ်းၸႃႉပူႇၸေႃႇတႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးမိူဝ်ႈၼႆႉ ပိူၼ်ႈလႆႈတီႈသူၼ်ထႅင်ႈယဝ်ႉ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းငၢႆး ပိူၼ်ႈပူႇၸေႃႇၵၼ်တီႈသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ ၵႂႃႇတီႈၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင်ၼၼ်ႉၼေႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈ ပူႇၸေႃႇၵူဝ်းၵႆႇလႆႈတီႈလဵဝ်ဢေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇၵူဝ်းၵႆႇလႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ႁိမ်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူၼ်ႁူဝ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ဝဵင်းႁႅင် ၵဵင်းမႆႇၼႆႉၵမ်းလဵဝ်ဢႃႉ။ ထၢမ်တီႈသႅင်ႇၶဝ်ႈသွႆးၼၼ်ႉၵေႃႈ ပိူၼ်ႈၵေႃႈတေလၢတ်ႈပၼ်ဝႃႈ သႅင်ႇၼွင်ႉၼၢင်းပေႇယူႇတီႈလႂ်ၼေႃႈ ၸပ်းၵၼ်ၼၼ်ႉၵမ်းလဵဝ် ပူႇၸေႃႇလႆႈတီႈၼၼ်ႈ။ မူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇ ပဵင်းလူင် ၵႂႃႇပူႇၸေႃႇတီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မီးတီႈၼၼ်ႈတီႈလဵဝ်ၵူၺ်းၶႃႈ၊ သႅင်တီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၶႄႇၵိဝ်ႇၵၢင်ဝၢင်း ၸွမ်းၼႃႈၵၢၼ်ၸႃႉၸိူဝ်းၼႆႉ ဢမ်ႇၸႂ်ႈလႃးလႃး။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ၸေႇတၼႃႇၼၼ်ႉၵေႃႈ ၼင်ႇႁိုဝ် ၽူႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးပဵၼ်ၶိင်းသထေး ၼၢႆးသထေး ပီႈၸေးၼမ်လိူင်ႇယဝ်ႉ ဢမ်ႇႁႂ်ႈၶိုၼ်းမႃးယုပ်ႈယွမ်းသေလႄႈ ဝိၼ်ဝၢႆႇၼႃႈ ၸွႆႈထႅမ်ပၼ် ပီႈပီႈၼွင်ႉၼွင်ႉ တေႃႇၸိူဝ်ႉၶိူဝ်းတႆးႁဝ်း။ ၸေႇတၼႃႇမဵဝ်းတီႈၼိုင်ႈ။ ၸေႇတၼႃႇမဵဝ်းတီႈသွင် ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး တိုၵ်ႉတူၵ်းယၢပ်ႇတူၵ်းၵိၼ်း ႁႃတႃႇၵိၼ်တႃႇႁႃ တႃႇဢိုပ်းတႃႇ လႆႈၸိူဝ်ႉၵိၼ်ၸွၼ်ႈၵိၼ် လႆႈၸွၼ်ႈၵိၼ်ၸွၼ်ႈယူႇယူႇ ဢမ်ႇမီးတၢင်းႁိူင်းပိူင်းသႂ်ၼႆလႄႈ ဢမ်ႇမေႃၸႂ်ႉပိင်ႇၺႃႇၺၢၼ်ႇ ၺႃးပိူၼ်ႈပေႉၵိၼ် သီႇၵေႇသေႇၼေႇယႃႇ တဝ်ႇၵဝ်ႇယူႇတႃႇသေႇ ၸႃႉၸိူဝ်းၼႆႉ ၼင်ႇႁိုဝ်တေႁူပ်ႉထူပ်းတၢင်းလႅင်းပၢင်ႇ ဢထၢင်ႇယိူင်းမၢႆ ၼင်ႇႁိုဝ်တေလႆႈၵိလိတ်ႉသၢင်ႈပႃႇရမီႇ ၵုသူဝ်ႇၽွၼ်းလီဝႆႉပၼ်ၵူၼ်း ထိုင်လႄႈမႃးတိုၵ်းသူၼ်းပိုၼ်ၽႄႈ မွၵ်ႇလၢတ်ႈပၼ်ႁႂ်ႈပီႈၼွင်ႉတႆး လႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉၵၼ်။ ပေႃးၸိူင်ႉၼင်ႇၼၼ် ၶႂ်ႈပုၵ်ႈၸေႃႇၶွင်တႄႉတႄႉၵေႃႈ ၵႂႃႇၸွမ်းၼင်ႇတီႈလႆႈသပ်းလႅင်း ၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼေႃႈ၊ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈၶႃႈ။ ဢလူဝ်ႇလူဝ်ႇ မိူဝ်ႈၼႆႉတႄႉ ယွၼ်းၽိတ်ႈယွၼ်းပၢင်း ဢဝ်ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈၼေႃႈ။ ပေႃႈၶူးသၢင်ႇၶမ်းသၢင်ႇယွတ်ႈ ယဝ်ႉၵေႃႈ ပေႃႈလုင်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်ႇ ဢၼ်ၼႆႉပဵၼ်ၶမ်းတဵမ်ၵျၢပ်ႈတင်းသွင်ၸဝ်ႈ ပေႃႈၶူးတင်းသွင်ၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ၶမ်းတဵမ်ၵျၢပ်ႈ ၶမ်းသွင်ၵျၢပ်ႈ မိူဝ်ႈမႃးၺႃးၵၼ် ပီႈၼွင်ႉႁဝ်းၶႃႈ တေမႃးလေႃႇမုၼ်တူၼ်ၸႂ် ႁွင်ႉၵႂၢမ်းပၼ်ဝႃႈ ပီမၢၵ်ႇၼမ်ႉတဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီမၢၵ်ႇၼမ်ႉတဝ်ႈ မၼ်းပဵၼ်မၢၵ်ႇၼမ်ႉတဝ်ႈႁႅင်ႈ ပိူၼ်ႈၵွၵ်းဢဝ်တၢင်းၼႂ်းဢွၵ်ႇတၢင်းသဵင်ႈ ယဝ်ႉၵေႃႈ တေမီးလဝ်းၶွင်ပီၼႆႉ သေၶဝ်ႈၵႂႃႇၼႂ်းၼၼ်ႉသွင်ဢၼ် ယဝ်ႉ ပိူၼ်ႈတေလေႃႇမုၼ်တူၼ်ၸႂ်ပၼ် ႁွင်ႉဝၢၵ်ႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈၼေႃႈ။ ပေႃႈလုင်းၶမ်း ပဵၼ်ၸႃႇတိတၢင်းၼမ်ႉပဵင်းလိၼ် ၸႃႇတိတၢင်းမိူင်းပၼ်ႇ မိူဝ်ႈလဵဝ်မႃးယူႇတၢင်းၼွင်ၵွၵ်ႇၶမ်း ပဵင်းလူင်ဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽူႈတိုင်ႈ ပဵၼ်ၽူႈတိုင်ႈပီ တီႈပဵၼ်ၼမ်ႉတဝ်ႈ ယဝ်ႉၵေႃႈ ၽူႈႁွင်ႉၵေႃႈ ပေႃႈၶူးသၢင်ႇၶမ်း သၢင်ႇယွတ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး လွင်ႈႁႆႇၵွင်ႁႆႇမွင်း ၵႃၼူၵ်ႉၵႃတူဝ် ထၢမ်လႃႈ ပေႃႈၶူးသၢင်ႇၶမ်း သၢင်ႇယွတ်ႈၼႆႉ မေႃၵူႈသမ်ႇၵူႈလွင်ႈ တေဢဝ်ထိူင်းၼႄႇ ဢဝ်တၢၼ်ႇတၢၼ်ႇၼႄႇ ဢဝ်ၽႂ်းၼႄႇ ပေႃးၸိူင်ႉၼင်ႇၼၼ် ပေႃႈလဵင်ႉမႄႈလဵင်ႉ ယႃႇပေလိုမ်းၶႃႈ။ ႁဝ်းမီးပွႆးပၢင်ၶႅၵ်ႇၼႄႇ ၶိုၼ်ႈႁိူၼ်းမႂ်ႇၼႄႇ ပွႆးလေႃႇမုၼ်တူၼ်ၸႂ်ၼႄႇ ပွႆးၸၢၵ်ႈၵႃႉၼႄႇ ဢလူဝ်ႇလူဝ်ႇ ပွႆးလၢမ်းလၢမ်း ပွႆးသၢင်ႇလွင်ႈ ပွႆးၶၢမ်ႇသၢင်ႇၶၢမ်ႇၸၢင်ႈ ယၢပ်ႇၸၢင်ႈၸႃႉ ၸိူဝ်းၼႆႉ ယႃႇပေလိုမ်းၶႃႈၼေႃႈ။ ၵပ်းသိုပ်ႇႁႃ ပေႃႈၶူးသၢင်ႇၶမ်းသၢင်ႇယွတ်ႈ ႁႂ်ႈမႃးပျႃးမွၵ်ႇလၢတ်ႈ လေႃႇမုၼ်တူၼ်ၸႂ်ပၼ်ႁဝ်း ဢလူဝ်ႇလူဝ်ႇ ၶႅမ်ႉၼႃႇၼေႃႈ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈၼေႃႈ။ တေပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁူၵ်းႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႇသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃၵႂၢႆး လူင်းတူင်ႈၼႃးႁၢင်ႈပႃထႆး ႁိူၺ်း ႁိူၺ်း ပွင်ႇၵႂႃႇပွင်ႇမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႇပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႈၵႂၢႆး ဢၢႆထိုၵ်းငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ် ၶိုၼ်းႁွင်ႉၵႂၢမ်းမၢၵ်ႇၶၢၼ်ဝွၵ်း မိုဝ်းသူၸဝ်ႈ ယႃႇဝႃႈတေပွင်ၶႅၼ်းထႅင်ႈ တင်းသဵမ်လဝ်ႈၵူမ်ႈ။ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်းမႃး။ ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွတ်းဢဝ်ၵႃႈမၼ်းပၼ်။ ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈထွမ်ႇၽူႈယိၼ်း ၽူႈထွမ်ႇၽူႈယိၼ်း ၽူႈလူၽူႈတူၺ်း ၸွမ်းၵၼ်သိုပ်ႇသၢၼ်တိုဝ်းၵမ် သျႄးပၼ် ၵူႈမိူဝ်ႈၵူႈဝၼ်း လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ပေႃႈထဝ်ႈ ၶႃႈလမ်ပတ်ႉၶႅပ်ႈၵၼ်ၵေႃႈ ၵျိူၵ်ႈၼႃႇၶႃႈ ၵႂၢမ်းၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းႁိၼ်တႅၵ်ႈ ပီႈၼွင်ႉၽႃတႅၵ်ႈ ပီႈၼွင်ႉလွႆလၢင်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပွၼ် ပီႈၼွင်ႉတၢင်းၶုၼ်ယူမ် ပီႈၼွင်ႉမၢၵ်ႇၵႃး ယွၼ်ႉၼႃးၵွင်မူး ပီႈၼွင်ႉတၢင်းလွႆလႅမ်ပၢင်လူင် ပီႈၼွင်ႉတၢင်းၵဵင်းတုင်ၵဵင်းတွင်း ပႂ်ႉထၢမ်မုင်ႈမွင်း ထွမ်ႇယိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၼေႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ထွပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ။ ယႃႇပေႁႂ်ႈလႆႈတၢင်ႇဝၢၼ်ႈတၢင်ႇမိူင်းတၢင်ႇၽႃႇသႃႇ ဢဝ်တၢင်းႁိပ်ႈတၢင်းၵျၢမ်း တၢင်းတေႃးသ မေႃးႁ လေႃးၽ တေႃးသ မေႃးႁ မႃးသေႃႇသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ပဵၼ်ၵူၼ်းၸႂ်ပိတ်း ၸႂ်ပွတ်း ၸႂ်ပၢတ်ႇ ၸႂ်ထိူဝ် ၸႂ်ၶႂ်ႈယိုၵ်ႉ ၶႂ်ႈယိုဝ်း ၶႂ်ႈထိူဝ်ယူႇတႃႇသေႇ ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆးလႆႈပဵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ဢဝ်တၢင်းလေႃႇမူၼ်ႈတူၼ်ႈၸႂ်လႄႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး လေႃႇမူၼ်ႈတူၼ်ႈၸႂ်ပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်မၢၵ်ႇႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆး တေမီးတၢင်းသဵတ်ႈၸႃႇတြႃး မၼေႃးၵၢမ်ႇမူတ်းသႂ် ၸႂ်ၵေႃႈၸႅတ်ႈၸၢင်ႇ တၢင်းလႅင်းၽၢင်ႉ ထွင်ႇပိူင်ပၼ်ၼမ်ၵၢမ်ႇ ၵဵဝ်ႇၸတႃႇၵႃႇယ တူဝ်ၶိင်းတၢင်းယိင်းလႄႈၸၢႆး ဝူၼ်ႉၵေႃႈႁႂ်ႈလီၶႃႈ ႁဵတ်းၵေႃႈႁႂ်ႈလီ လၢတ်ႈၵေႃႈႁႂ်ႈလီ တၢင်းၶီၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈၶႂ်ႈလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃႇသူးတွင်းတိူင်ႇၵူႈၶမ်ႈၼႂ်ၼၼ်ႉၵေႃႈ ၸိုဝ်ႈလႆႈႁူပ်ႉထူပ်းထိုင်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ၽူႈႁႂ်ႈၽူႈတိုင်ႈပီႈ မၢၵ်ႇၼမ်ႉတဝ်ႈ ၵေႃႈပဵၼ်ပေႃႈထဝ်ႈလုင်းၶမ်း ပီႈၼွင်ႉၸႃႇတိတၢင်းဝၢၼ်ႈပဵင်းလိၼ် ၸႃႇတိမိူင်းပၼ်ႇၼေႃႈ။ မိူဝ်ႈလဵဝ်ပိူၼ်ႈယူႇတၢင်းပဵင်းလူင် ဝၢၼ်ႈၼွင်ၶမ်း ဝၢၼ်ႈၼွင်ၵွၵ်ႇၶမ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽူႈႁွင်ႉၵေႃႈပဵၼ်ပေႃႈၶူးသၢင်ႇၶမ်း သၢင်ႇယွတ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မိူဝ်ႈၽုၵ်ႈၼႆႉ ပိူၼ်ႈၵေႃႈတေတႆႈ ႁူမ်ၸူမ်းႁပ်ႉတွၼ်ႈ ပီႈၸေးၶဝ်ႈႁိူၼ်းၶဝ်ႈယေး ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈႁိူၼ်း မႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းႁူၺ်ႈၶႆႇ သၼ်ၵွင်ၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼေႃႈ။ ၽႂ်လႂ်ဢဵၼ်းၼၼ်ႉတီႈတေ ၵႂႃႇသိုပ်ႇဢဝ် ပုင်ႇၾႆး ႁူင်းၾႆးမိၼ်ၼႆႉ တီႈၼၼ်ႈပိူၼ်ႈမီးလႃႇၶႃႇၵႃႈၶၼ်သူင်ႇပၼ်ပႃး တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆၼၼ်ႉၼေႃႈ။ ၸိူဝ်းၸႃႉတေဢဝ်မိူဝ်းၶၢႆတီႈသႅင်ႇတီႈႁိူၼ်းၼႆႉ ၸႃႉၸိူဝ်းၼႆႉ ဢမ်ႇၼၼ် တေဢဝ်ၵႂႃႇပွႆႇတီႈၵၢၼ်တီႈၵျွင်း ပွႆႇႁူင်းၾႆးမိၼ် ၼႂ်းဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ။ ပေႃးယူႇတၢင်းသၢမ်ၸဵင်ႇၶမ်း ၵဵင်းသႅၼ် ဝဵင်းၵဵင်းသႅၼ် ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ဝဵင်းၵဵင်းႁၢႆး ပီႈၼွင်ႉပၵ်းၵေႃႉလမ် ပၵ်းၵေႃႉတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၶႃႈ။ ယဝ်ႉၵေႃႈ တၢင်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆးၶႃႈ။ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼႆႉ ယူႇဢိူင်ႇဝဵင်းၶျႆးၼေႃႈ။ ႁိမ်းႁွမ်းၼၼ်ႉၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ၶဝ်ႈၵႂႃႇၼႂ်းသွႆးသဵၼ်ႈတၢင်း 3 ၼၼ်ႉၶႃႈ။ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်း ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၼ်တၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်း တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 16 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 10 မႂ်ႇ 2 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇၼႂ်းၼႃး၊ ဢမ်ႇလီ တေၸႃႉႁႅၵ်ႈထႆၼႃးသွမ်ႇၼႃး၊ ဢမ်ႇလီ ၵဵဝ်ႇၸႃႉဢွၵ်ႇၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ၊ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ၊ ဢမ်ႇလီ တေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ပၢႆဢမ်ႇပေႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီ တေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၶိင်ႇတီႈပဵၼ်မင်ႇၵလႃႇ ၶီႈတူၵ်းသႂ်ႇၼင်ႇပၢတ်ႇ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း။ ယၢမ်းတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇ မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႂ်ၵူဝ်ၵႆႇတႆႈ မိူဝ်ႈၼႆႉၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် မိူဝ်ႈၼႆႉ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသတေႃးၵ လွၼ်ပူၵ်ႇဝႆႉႁိမ်းၵွင်ၽိုၼ်း ၶႅမ်ႉလီၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းဢႃႇၼႃႇ ပဵၼ်ဝၼ်းၵုင်ႇယႂ်ႇၵၼ်တေႃႇတေႃႇၶႃႈ။ သၢႆႉၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး မိူဝ်ႈၼႆႉ တႆႈဢဝ်ၶိုၼ်းဢဝ် ပေႃႈၸေးလေး ၸူမ်းသိူဝ်းၸွမ်းၶႃႈ။ ပႂ်ႉထႃႈထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ပၢႆဢမ်ႇပေႃး။ ဢလူဝ်း မိူဝ်ႈလဵဝ်ၵေႃႈ ႁိူၼ်းၵေႃႈမီးယဝ်ႉ ပီႈၸေးၵေႃႈမီးယဝ်ႉ ၸူမ်းၸွမ်းၶႃႈၼေႃႈ။ ပေႃးဢမ်ႇမိူၵ်ႈဢမ်ႇလိူင်ႈ ဢမ်ႇၶဝ်ႈပၢင်တေႃႇပၢင်လွင်း ၵေႃႈ တေႃႇၸူဝ်ႈတေႃႇပၢၼ်ၵေႃႈ ဢမ်ႇဢိုပ်းဢေႃႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး လႆႈပူႇၸေႃႇတႆႈၵၼ်ၵူႈလိူၼ် တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပူႇၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ယဝ်ႉၵေႃႈ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငေႃႉၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းႁူဝ်ၶဝ်ႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင် တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ။ မိူဝ်ႈၼႆႉ ယွၼ်းဢဝ်ၸႂ်ပေႃႈထဝ်ႈမႄႈထဝ်ႈၼေႃႈ ပူႇသိၼ်ၼၢႆးသိၼ်ႁဝ်းၶႃႈ ၼုမ်ႇႁၢႆႉၸၢႆးယိင်း ၸိူဝ်းၸႃႉ ၶႂ်ႈထွမ်ႇၵႂၢမ်းလွင်ႈၵူင်း ၵႂၢမ်းပၢၼ်ၵဝ်ႇ ၵႂၢမ်းလူင်ၵၼ်ၼႆလႄႈ ယွၼ်းဝွၵ်းဝၢၵ်ႇၽၢၵ်ႇတွၼ်ႈထိုင် ၼမ်ႉၵႂၢမ်းဝၢၼ်ၼုၼ်ႇၶိူဝ်းတႆးႁဝ်း ထႅင်ႈပုၵ်ႈၼိုင်ႈသေလႄႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢႃးလႃး ပီႈဢၢႆႈသႂ်ႇထိုင်သၢႆလူဝ်း ယိင်းႁဝ်းဝၼ်းၼႃႈၸႂ်ဢမ်ႇပွင်ႇ မၢင်ပွၵ်ႈ သူသမ်ႉပေႃးၶႂ်ႈပဵၼ်ၼႃႈယွင်ႈ သွမ်းၵွပ်ႈသူပီႈၵူၼ်းၼႃႇလႃႈ မိူဝ်ႈလဵဝ်တင်းသူဢိၵ်ႇတင်းႁဝ်းၼေႃႈ သဝ်းၵေႃႈမိူင်းယုမ်ႉထိုင်သူဢမ်ႇပွၵ်ႈ သူလႄႈႁဝ်းလႆႈသဝ်းၵေႃႈမိူင်းယုမ်ႉထိုင် ပီႈဢမ်ႇပွၵ်ႈၶိုၼ်းလႃႈ။ ပီႈလႆႈၵူၼ်းတဵမ်တင်းမိူင်းၸိုင်ႈတႆး တီႈၼႂ်းၵုၼ်ၵမ်ႇၽႃႇ ၵူၼ်းဢၼ်ၼပ်ႉပၢၵ်ႇလၢၼ်ႉၼမ်ၼႃႇ ၼႆၵေႃႈယိင်းၼွင်ႉပႅင်း ႁၵ်ႉသူပီႈၸၢႆးၵေႃႉလဵဝ်ၵူၺ်း။ ဝႃႈတီႈပၼ်ႁွမ်ပွမ်ၽိူဝ်ႇ မီးၼိူဝ်မွၵ်ႇလမ်းထူၺ်ၼေႃႈ ယိင်းၼွင်ႉလိုမ်းပီႈႁဝ်းၸိုင်ဢမ်ႇလႆႈ။ မၢင်ပွၵ်ႈယိင်းၼွင်ႉပေႃးၶႂ်ႈဢၼ်ႁွင်ႉႁႅင်းသဵင်သႅၼ်ႁႆႈ ဢမ်ႇလႆႈႁၼ်ၼႃႈသူၼွင်ႉယိင်းယၢပ်ႇ။ ပီႈဢၢႆႈၶမ်းဢွၼ်ႇၼွင်ႉယိင်း ပီႈဢမ်ႇလႆႈပႃးႁပ်ႉ ၼႆၵေႃႈသင်ပဵၼ်ၼၵ်းတီႈၸႂ်ႁႃႉ။ ယွၼ်ႉၼၼ် ၸၢႆးၼေႃႈသူယၢၼ်ၵႆ တိၼ်ပႆၽၢတ်ႇယိင်းမိူဝ်းၼေႃႈ မိူဝ်းမူၼ်ႈသိူဝ်းတီႈမိူင်းၸိုင်ႈထႆး သေဢမ်ႇပွၵ်ႈ သၢဝ်ၼွင်ႉသဝ်းတီႈမိူင်းၸိုင်ႈတႆး သေလွမ်မၢၵ်ႇမွင်းဢႃႈၶၢဝ် ဢမ်ႇၼၼ် တီႈမိူဝ်းသဵင်ႈသေ သၢတ်ႈပႃႇၼႃႇမၢဝ်ႇ ပဵၼ်ပေႃႈႁိူၼ်းမႃးပိူၼ်ႈသေလိုမ်းႁဝ်း ဢၼ်ၸၢႆးၼေႃႈတေယၢၼ် ထၢမ်သဵင်ပၢၵ်ႇၸုမ်းႁဝ်းၼေႃႈ သူဝႃႈတေပွၵ်ႈမႃး တွင်ႈထၢမ်ၼွင်ႉယိင်း ႁႂ်ႈထိင်းၸႂ်ယူႇၶႃႈ။ သူႁႂ်ႈယိင်းၼွင်ႉမွင်း ပႂ်ႉပွင်ၶိုၼ်ႈၶႅၼ်ႇၶႃႈ ပီၼႃႈတေပွၵ်ႈမႃးယူႇ။ ဝႃႈတီႈႁဵဝ်းလမ်းၶူဝ်ပၢၼ် ႁွမ်မႃးမွၵ်ႇၵူႈ သူပေႉပၼ်ႁႂ်ႈၼၢင်းၼွင်ႉမွင်း ပႂ်ႉႁိုင်ပႅတ်ႈဢႃႈၼႃႈ။ ပီႈဢိူၺ်း သမ်ႉဝႃႈသူၸၢႆးဢမ်ႇၶိုၼ်းမႃးယဝ်ႉ ၼႆၵေႃႈ ယိင်းၼွင်ႉတေပႂ်ႉမွင်း ပီႈႁဝ်းထိုင်တေႃႇထဝ်ႈ ယိင်းၼွင်ႉတေပႂ်ႉမွင်း ပီႈၵုမ်းၽိူၼ်မူႇထဝ်ႈ သူလႄႈႁဝ်းထဝ်ႈ ၼႆၵေႃႈ ယိင်းၼွင်ႉတေႁၵ်ႉၸၢႆးဢႃႈယူႇ ယိင်းဢႃႈၼွင်ႉတေႁၵ်ႉၸၢႆးဢႃႈယူႇ။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၶုင်ၵူၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ၶူးၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႆႈသိုပ်ႇထွမ်ႇယိၼ်း သိုပ်ႇသျႄးပၼ် ၵူႈမိူဝ်ႈၵူႈဝၼ်း ပၢႆပေႃးတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ ၸိူဝ်းၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ် ပိုၼ်ၽႄႈလွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ။ ၼမ်ႉၵႂၢမ်းတီႈလႆႈထွမ်ႇယိၼ်းၵႂႃႇ ၵႂၢမ်းလွင်ႈၶူင်း ပဵၼ်ၼမ်ႉၵႂၢမ်းဝၢၼ်ၶွင် ၼွင်ႉယိင်းၼၢင်းၶမ်းယုယဝ်ႉ။ ၽူႈႁႂ်ႈၽူႈတိုင်ၵေႃႈ ပဵၼ်ၸၢႆးလိုၼ်းၶမ်း ပီႈၼွင်ႉဢဝ် ၸၢႆးလိုၼ်းလၢဝ် ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶမ်းမႃးၼမ်ၼႃႇၼႆလႄႈ ၵွင်ႈၵွင်ႈၵႃႈၵႃႈဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ၶမ်းပီႈၼွင်ႉတႆးႁဝ်းၼၼ်ႉ ပိူၼ်ႈၼပ်ႉယမ်ၵၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉ ပွတ်ႇၸေးလေး လၢဝ်ဝီးတဵင် လၢဝ်ဝီးတဵင် တေလႆႈတႆႈၶႃႈ။ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉၵူၼ်းထႆးၵူၼ်းယူၼ်း ပိူၼ်ႈတႆႈၵၼ်ၼမ် ႁၢင်ႈႁႅၼ်းဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈ တၢင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈရူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလႆႈလိုဝ်ႈၵၢၼ် တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ မႄႈလဵင်ႉတင်းမႄႈၸူဝ်ႈ သၼ်သၢႆး ၼွင်ႉၸၢႆး တီႈယူႇတၢင်းသူၼ်သတ်းၼေႃႈ ၵႂႃႇလႆႈၶႃႈ။ ၵျွင်းဝတ်ႉၽြႃးသိင် ၽုၺ်ႇၵူႈမိူဝ်ႈၵူႈဝၼ်း။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 17 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ တုၵ်းတႃႇပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 10 မႂ်ႇ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ယဝ်ႉၶႃႈ။ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၶုမ်တီႈလုမ်ႈသဝ်း ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်းၶႃႈဢေႃႈ။ ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၶၢႆႉႁိူၼ်းပဵၼ်လင်။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လီလႅင်း မိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ မိူင်းတႆးလႄႈမိူင်းထႆး တၢင်းႁိူဝ်ႈႁိူင်း ပိုင်ႈသႂ်ႇၽြႃး တီႈသႅင်ၶိတ်းတူၵ်းသႂ်ႇ ၼၢင်းပၢတ်ႈ ႁူၵ်းႁူၵ်းပၼ်ၶိုၼ်း။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼၢင်းပၢတ်ႈ 15 ၼၢင်းပၢတ်ႈသထေး ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉၼေႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၶႅမ်ႉလီၼႃႇ တုၵ်းယွၼ်း သူးတွင်းတိူင်ႇလွင်ႈလႂ် တေလႆႈပဵၼ်ၼင်ႇၼၼ်ၶႃႈ။ ပၢႆဢမ်ႇပေႃး ယုၵ်ႉ ၸိုဝ်ႈဝႃႈ သီႇထိဝ်ႉယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင် လႆႈလီဢေႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈၼေႃႈ တေႃႇပိတ်ႉၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ဢဝ်ဝႆႉၼႂ်းပၢၼ်ႇငိုၼ်း ၶႅမ်ႉလီၼႃႇ။ ဝၼ်းမိူဝ်ႈၽုၵ်ႈၼေႃႈ ၵၢင်ၼႂ်ၵေႃႈ 10 မူင်းၶႂၢႆး တေႃႇပေႃးထိုင် 12 မူင်းၵၢင်ဝၼ်းတဵင်ႈ ယဝ်ႉၵေႃႈ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ လႆႈသွင်ၶိင်ႇၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈႁူမ်ၸူမ်းႁပ်ႉတွၼ်ႈ ပိတ်ႉၸေးၶဝ်ႈႁိူၼ်းၶဝ်ႈယေး ၸိူဝ်းၸႃႉတေႁွမ်သွမ်ႈ ႁွမ်သိမ်းပိတ်ႉၸေးငိုၼ်းၶမ်း ႁႂ်ႈၼမ်လိူင်ႇ မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်း တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ။ ၵဵင်းတွင်း ၵႃလိ ၵူႈၺိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူင်းတႆးလႄႈမိူင်းထႆး တေလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈလဵင်ႉၵၢင်ၼႂ် တႄႇဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် သူးတွင်းတိူင်ႇလူႇၵၢပ်ႈဢၢပ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉၼႆၵေႃႈ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၵေႃႈ ယွၼ်းၸုၼ်ႉဢဝ် ဢေႃးၸႃႇဢႃႇႁႃႇရ တၢင်းၵိၼ်ၼၼ်ႉ မႃးၸႃႇၵႃႉမႅင်ႇၽႄ ၵူၼ်းၼႂ်းႁိူၼ်းလႄႈႁိမ်းႁွမ်း လႆႈၵိၼ်လႆႈသုင်းၵၼ် ပဵၼ်ပုၼ်ႈၽွၼ်းလီ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပေႃးၼႂ်းဝႃႈ လႄႇၵၼ်ငိူင်ႉဝႄႈ ၶွင်လိပ်းၶွင်ၶႅဝ်ၼေႃႈ။ ပိူၼ်ႈလႄႇၵၼ်လဵင်ႉၵေႃႈ မၢၵ်ႇမႆႉ ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း တီႈဢမ်ႇၸႂ်ႈၶွင်လိပ်းၶွင်ၶႅဝ် လႆႈလီၶႃႈ။ ၸူမ်းၸွမ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျွတ်ႈလုမ်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီးသေလႄႈ လႆႈၸၢမ်ႇၸေႇၸိမ်ႇ ပိတ်ႉၸေးငိုၼ်းၶမ်း တၢင်းယူႇလီမၢၵ်ႈမီး မျႃႉထွၵ်ႈမျွၵ်ႈပၼ် တႄႇဢဝ်ၼႆႉၵႂႃႇၼႃႈ ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃးမႃႉ၊ မျႃႉ သျႃးမျႃႉ၊ မျွၵ်ႈ သျႃးမျွၵ်ႈ၊ ထွၵ်ႈ သျႃးထွၵ်ႈ၊ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။